တူဝ်ငိုၼ်း တူဝ်ၶမ်း ၼႃႇ တူဝ်ႁိူဝ်ႉ ဢၼ်ပိူၼ်ႈဝႃႈၼႃႇ ၵၢၼ်းၶဝ်ႈႁိူၼ်း ထွမ်ႇတၢင်းၼႆႉၶႃႈ။ ႁိူၼ်းလင်လႂ် တီႈမီးတူၼ်ႈမႆႉၼမ်ၼမ်ၼၼ်ႉၼႃႇ တေမီးတီႈတူဝ်ငိုၼ်းတူဝ်ၶမ်း တေၵျိူၵ်ႈပျႃးႁႂ်ႈလႆႈႁၼ်ယူႇ။ တေဢမ်ႇၵၢၼ်းၼႂ်းတီႈပၢင်ႇပၢင်ႇ လႄႈၵေႃႈ ႁဝ်းၵေႃႈတေႁႃဢွင်ႈတီႈမႃး မၼ်းဢမ်ႇႁၼ် မၼ်းလုၵ်ႉတီႈလႂ်မႃးဢမ်ႇႁူႉ။ ဢမ်ႇၺႃးၸွမ်းၶႃႈဝႃႈ မၼ်းလုၵ်ႉတီႈလႂ်ႁေမႃး။ ၵွပ်ႈၼႂ်းမူႇဝၢၼ်ႈၵၢင်မိူင်းၵေႃႈ ယင်းမီးပေႃႇမႃးႁႂ်ႈလႆႈႁၼ်ယူႇၼေႃႈ၊ ႁႂ်ႈႁဝ်းၵမ်းၵမ်းၵႆႉလႆႈႁၼ်ယူႇ။ လၵ်ႉၶၼႃႇတူဝ်ငိုၼ်းတူဝ်ၶမ်းၼႆႉ ၼၼ်ႉၵေႃႈ တူဝ်ႁိူဝ်ႉ ဢၼ်ပိူၼ်ႈဝႃႈၼၼ်ႉၼႃႇ၊ မၢင်ၵေႃႉဝႃႈ မိူၼ်ၵၼ်တင်းၸရၶႄႇၼႆၶႃႈဝႃႈၼေႃႈ။ ၵူၺ်းမီးႁၢင်ယၢဝ်းတႄႉတႄႉဝႃႈဝႃႈၶႃႈၼႃႇ၊ မီးဢဝ်ၸဵမ်တူဝ်လဵၵ်ႉလဵၵ်ႉ တၢၼ်ႇဢၢင်ႇလိူၼ်း ၵႂႃႇထိုင်တူဝ်ယႂ်ႇတူဝ်လူင်တႄႉတႄႉဝႃႈဝႃႈ ယႂ်ႇပေႃးတၢၼ်ႇလုၵ်ႈၸရၶႄႇၵမ်းလဵဝ်ၼႃႇ။ ပုင်ႇမၢၼ်ႇယဝ်ႉၼႆ တူဝ်ငိုၼ်းတူဝ်ၶမ်းၼႆႉ တေဢမ်ႇႁဵတ်းႁၢႆႉတီႈၽႂ်လႂ်ၶႃႈ။ ၵူၺ်းၵူၼ်းမိူဝ်ႈၵွၼ်ႇလၢတ်ႈဝႃႈ ပဵၼ်တူဝ်ဢမ်ႇလီၼႆၶႃႈဝႃႈ။ ၸင်ႇမီးၸိုဝ်ႈႁွင်ႉဝႃႈ တူဝ်ငိုၼ်းတူဝ်ၶမ်းႁေ တႃႇၵႄႈလိတ်ႈၼႆ။ မၼ်းၸႂ်ႈၸိုဝ်ႈတူဝ်ငိုၼ်းတူဝ်ၶမ်းၶႃႈ၊ မၼ်းၸိုဝ်ႈႁၢင်ႈႁူဝ် ႁဵၼ်းႁႃႉ လႅၼ်းႁႃႉ ဢမ်ႇႁူႉ ၵႂၢမ်းတႆးၼႆႉ ဝႃႈထႆးတႄႉ တူဝ်ႁိူဝ်ႉၼႆဝႃႈၼေႃႈ။ ၵူၺ်းၵႃႈ ၸိုဝ်ႈမၼ်းပဵၼ်ဢဝမင်ႇၵလႃႇ ၶဝ်ၸင်ႇလၢႆႈမႃးပဵၼ်တူဝ်ငိုၼ်းတူဝ်ၶမ်း ႁဵတ်းၼႆဝႃႈၼႃႇ။ ပေႃးႁိူၼ်းလင်လႂ်ၼႃႇႁႃႉ မီးၶဝ်ႈမႃးႁႂ်ႈႁၼ်ၼႆ ပိူၼ်ႈႁွင်ႉဝႃႈ ႁႂ်ႈလၢတ်ႈၵႃႈမဵဝ်းတီႈလီလီဝႆႉၼႆဝႃႈ ဢမ်ႇႁႂ်ႈလိုပ်ႈပၢႆႈ။ ၵွပ်ႈမၢင်ၵေႃႉၵေႃႈ ၼႃႇ ႁႂ်ႈႁႃမွၵ်ႇမႆႉတဵၼ်းႁွမ်ႁေ ၸီးမွၵ်ႇလၢတ်ႈပၼ် ႁႂ်ႈယဵၼ်းပဵၼ် ၵၢၼ်တီႈမၼ်းၶဝ်ႈမႃးၼၼ်ႉၼႃႇ ႁႂ်ႈမၼ်းၸူဝ်းဢဝ်မဵဝ်းတီႈလီလီ ၼႃႇႁႃႉ ၶဝ်ႈမႃးပၼ်ၼႂ်းဝၢင်းႁေႃဝၢင်းႁိူၼ်းၶွင်ႁဝ်းၼႆဝႃႈၼေႃႈ။ ပေႃးႁၼ်ၼႆ ပေႃးၶဝ်ႈမႃးၼႆ ယႃႇပေလိုပ်ႈပၢႆႈၼႆဝႃႈ ႁႂ်ႈလူဝ်ႇ ယဝ်ႉၵေႃႈ ၼႂ်းဝၼ်းၼၼ်ႉၼႃႇ လူဝ်ႇလၢတ်ႈၵၼ်လွင်ႈလီလီဝႆႉၼႆဝႃႈ ၸၢတ်ႈပၢၼ်ႁဝ်းၵေႃႈ တေထူပ်းၺႃးလွင်ႈလီလီၼႆၶႃႈဝႃႈၼေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။